မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶၢဝ်ႇငၢဝ်းသင်ၶၸဝ်ႈ လိုဝ်းလင်ၵႂႃႇတူဝ်ႈတၢင်းလွၵ်ႇလုမ်ႈၾႃႉယဝ်ႉ မီးၵူၼ်းတင်းၼမ် ဢွၼ်ၵၼ်ပၼ်တၢင်းႁၼ်ထိုင်လႄႈ ထတ်းသၢင်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ မဝ်းသေၵေႃႈ တွႆႇမၢင်ပေႃႈထဝ်ႈၸၢဝ်းထႆး ထိုင်တီႈလုပ်ႇပေႃးႁၵ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသင်ၶၸဝ်ႈ ၸၢဝ်းသီလင်ႇၵႃႇ ထုၵ်ႇၺႃးတီႉၺွပ်းၵုမ်းတူဝ် တီႈၵႂၢင်းႁိူဝ်းမိၼ်ၼၼ်ႉ မိူဝ်ႈလဵဝ်ၼႆႉ လိုဝ်းလင်ၵႂႃႇတူဝ်ႈတၢင်းလွၵ်ႇလုမ်ႈၾႃႉယဝ်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၵႂၢင်းႁိူဝ်းမိၼ် ပၼ်ႇတႃႇရႃႇၼႆႇၵေႇ ဝဵင်းၶူဝ်းလမ်ႇပူဝ်း မိူင်းသီလင်ႇၵႃႇၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ထူပ်းႁၼ်သင်ၶၸဝ်ႈ ၸၢဝ်းသီလင်ႇၵႃႇ 22 ပႃး ၵမ်ႈပႃႈၼမ်တႄႉၵေႃႈ တိုၵ်ႉပဵၼ်လုၵ်ႈႁဵၼ်းယူႇၼႆၶႃႈဢေႃႈ။ ဢဝ်မႃးပႃး ယႃႈပၢင်းၼမ်ႉၼၵ်းၼႆႉ 110 ၵီႇလူဝ်ႇၵရမ်ႇၶႃႈ။ ပေႃးဝႃႈပွၼ်ႇၼႆၵေႃႈ တေမီးယူႇမွၵ်ႈ 242 ပွင်ႇၼႆၶႃႈဢေႃႈ။ လႆႈႁူႉဝႃႈ ယႃႈပၢင်းၼႆႉ ၶဝ်ၸဝ်ႈသွၼ်ႈဝႆႉ တီႈၼႂ်းထူင်ဢွၵ်ႇၶၢဝ်းတၢင်းၶဝ်ၸဝ်ႈၼႆၶႃႈၼႃႇ။ ၼိုင်ႈပႃးလႂ်ၵေႃႈ ဢဝ်ၵေႃႉ 5 ၵီႇလူဝ်ႇၵရမ်ႇဝႃႈ လေႃးလႄးၵၼ်ဝႆႉပႃး ၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယႅမ်ႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ လႆႈႁူႉဝႃႈ ၶဝ်ၸဝ်ႈၼႆႉၶႃႈၼႃႇ ဢွၵ်ႇၶၢဝ်းတၢင်းမႃးလႄႇမႃးဢႅဝ်ႇ တီႈမိူင်းၵွၵ်ႇ ၵုင်းထဵပ်ႈ မိူင်းထႆး တႃႇၶၢဝ်းတၢင်း 4 ဝၼ်းၶႃႈ။ မီးပေႃႈလဵင်ႉလၢဝ်းပၢၼ်းၶဝ်ၶႃႈၼေႃႈ ဢွၵ်ႇပၼ်ၵႃႈၸႂ်ႉၸၢႆႇတင်းမူတ်းၼႆၼေႃႈ ဢမ်ႇဝႃႈတေပဵၼ်ၵႃႈႁိူဝ်းမိၼ် ၵႃႈတီႈလိုဝ်ႈတီႈသဝ်း လႄႈ ၵႃႈဢႃႇႁႃႇရတၢင်းၵိၼ်ဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၼႆႉပဵၼ်လွင်ႈၵူတ်ႇထတ်းထူပ်းႁၼ်ယႃႈပၢင်း ဢၼ်တီႈပဵၼ်သၢႆၸိူဝ်ႉၽၼ်းတီႈမၼ်းႁႅင်း ပေႃးယဝ်ႉၵေႃႈ ပဵၼ်ပွၵ်ႈၵမ်းယႂ်ႇတီႈသုတ်း တီႈၵႂၢင်းႁိူဝ်းမိၼ်တီႈၼႆႈၵေႃႈဝႃႈလႆႈ။ ပေႃးယဝ်ႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း တီႈဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ၵူၼ်း တေႃႇမၼ်းပဵၼ်သင်ၶၸဝ်ႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢမ်ႇၸႂ်ႈပႃးလဵဝ်သွင်ပႃး ပဵၼ် 22 ပႃး ၸိူင်ႉၼင်ႇၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈ။ လိူဝ်သေၶဝ်ၸဝ်ႈ 22 ပႃးယဝ်ႉၼႆ ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ်ထႅင်ႈ သင်ၶၸဝ်ႈၼိုင်ႈပႃး ဢၼ်မီးဝႆႉယူႇတီႈ ဝဵင်းၶူဝ်းလမ်ႇပူဝ်းၼႆၶႃႈ။ မၼ်းၸဝ်ႈၼႆႉတႄႉ လႅပ်ႈတေပဵၼ်ၵူၼ်းတီႈဢၼ်ၸတ်းပၼ်ၶၢဝ်းတၢင်းၼႂ်းပွၵ်ႈၵမ်းၼႆႉ ၸိူင်ႉၼႆၶႃႈဢေႃႈ။ သင်ၶၸဝ်ႈၵမ်ႈပႃႈၼမ်တႄႉၵေႃႈ လႅပ်ႈတေဢမ်ႇႁူႉဝႃႈ ၶူဝ်းၶွင်တီႈဢၼ်ၶဝ်ၸဝ်ႈဢဝ်မႃးၼၼ်ႉ ပဵၼ်ၶူဝ်းၶွင်ဢီႈသင် ၸိူင်ႉႁိုဝ် ပဵၼ်ယႃႈပၢင်းဝႃႈ သင်ဝႃႈၸိူင်ႉၼႆ မိူၼ်ႁၢင်ႈဝႃႈ ၶဝ်ၸဝ်ႈၼႆႉ လႅပ်ႈတေၺႃးလႅၼ် ႁႂ်ႈတေႃႉဝႃႈ သင်ဝႃႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ ပိူၼ်ႈတေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈ ၸိူင်ႉၼႆၶႃႈၼႃႇ။ ယွၼ်ႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼႆ ၵူတ်ႇထတ်းတူၺ်းႁဵဝ်ၵေႃႈ ႁူပ်ႉထူပ်းႁၼ် ၾၢင်ႁၢင်ႈ ၶႅပ်းႁၢင်ႈဝီႇတီႇဢူဝ်ႇ တီႈဢၼ်လၢၵ်ႇလၢႆး ႁဵတ်းၸိူင်ႉၼႆ။ ဢၼ်ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတူၺ်းၶႅပ်းႁၢင်ႈဝီႇတီႇဢူဝ်ႇ ၼႂ်းၾူၼ်းမိုဝ်းထိုဝ် မုၼ်ၸၢင်းၸဝ်ႈမၢင်ပႃးၼႆႉၶႃႈၼႃႇ ႁၼ်ပႃးၶႅပ်းႁၢင်ႈ ဢၼ်ၶဝ်ၸဝ်ႈၼုင်ႈဝႆႉ သိူဝ်ႈၶူဝ်းယူဝ်းယူဝ်း သိူဝ်ႈၶူဝ်းၵူၼ်းႁိူၼ်း ႁဵဝ်ၵေႃႈ ဢႅဝ်ႇလႄႇ လိုဝ်ႈႁိူဝ်ႉလိုဝ်ႈၸႂ် ၵျေႃႇၵျေႃႇမူၼ်ႈမူၼ်ႈ သိူဝ်းသိူဝ်းဝႃႈ သင်ဝႃႈ ႁဵတ်းၸိူင်ႉၼႆ။ ပေႃးယဝ်ႉ မၢင်ၸဝ်ႈၵေႃႈ ၼင်ႈႁႂ်ႈလုတ်ႇလႅၼ်းယၢဝ်းဝႃႈ ႁၢင်ႈဝႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ႁဵတ်းၸိူင်ႉၼႆၼႆႉ ၽိူဝ်ႇဝႃႈ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးယဝ်ႉ ဢမ်ႇၸႂ်ႈၶႃႈ တၢင်းၾၢႆႇ ၽူႈယႂ်ႇၵူၼ်းလူင်ၶဝ် တီႈသီလင်ႇၵႃႇၼႆႉၶႃႈၼႃႇ လႆႈဢွၵ်ႇမႃးသႄႉသွမ်း ပိူင်ပဵၼ်ပွၵ်ႈၵမ်းၼႆႉ ႁၢဝ်ႈႁႅင်းတႄႉတႄႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁွင်ႉမုၼ်ၸၢင်းၸဝ်ႈၸိူဝ်းၼႆႉဝႃႈ ပဵၼ်မုၼ်ၸဝ်ႈမုၼ်ၸၢင်း ဢၼ်တူႉဢၼ်ပွမ်မၼ်း ဢဝ်တၢင်းၽႃႈလိူင်သၢင်ႇၵၢၼ်းမႃးႁဵတ်းၼႃႈတိူဝ်ႈ ႁဵဝ်ၵေႃႈ ႁဵတ်းၽိတ်းပၵ်းပိူင်မၢႆမီႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ပေႃးဝႃႈၵူတ်ႇထတ်းဝႃႈ ၶဝ်ၸဝ်ႈႁဵတ်းၽိတ်းတႄႉ ပေႃးဝႃႈၼႆတႄႉၵေႃႈ တေဢဝ်ထၢၵ်ႈပႅတ်ႈတင်းမူတ်း ႁဵတ်းၼႆဢေႃႈ။ လႆႈႁူႉဝႃႈ မုၼ်ၸၢင်းၸဝ်ႈ 22 ပႃးၼႆႉ ၺႃးဢဝ်ၵုမ်းၶင်ဝႆႉၶႃႈ။ သေလႄႈ ပေႃးဝၼ်းထီႉ 2 ၼႆႉၼေႃႈ ပိူၼ်ႈၼႆႉၵေႃႈ တေထတ်းထတ်းထၢမ်ထၢမ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ဝႃႈၸွင်ႇၽိတ်းတႄႉႁႃႉ သင်ႁႃႉ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉၼႆ မၼ်းတိုၵ်ႉၶိုၵ်ႉထိုင်ပႃးလွင်ႈ ၵူၼ်းဝၢၼ်ႈၵူၼ်းမိူင်း မီးၸႂ်သတ်ႉထႃး ၸိူင်ႉၼႆ ႁဵတ်းၼႆဢေႃႈၼေႃႈ။ ပေႃးယဝ်ႉၵေႃႈ တိုၵ်ႉၶိုၵ်ႉပႃးၽႃႈလိူင်သၢင်ႇၵၢၼ်း ၸိူင်ႉၼႆၶႃႈ။ ၵူႈၵေႃႉ မၢင်ၸိူဝ်းပိူၼ်ႈၵေႃႈ ႁၼ်ထိုင်ဝႃႈ ဢဝ်ၽႃႈလိူင်သၢင်ႇၵၢၼ်းၼႆႉ မႃးၼုင်ႈ ဢဝ်မႃးဢွၵ်ႇပဵၼ်ၼႃႈတိူဝ်ႈ ႁဵဝ်ၵေႃႈ မီးလွင်ႈလွမ်ႁဵတ်းၽိတ်းပၵ်းပိူင်မၢႆမီႈႁႃႉ သင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈပဵၼ်ၽႃႈလိူင်သၢင်ႇၵၢၼ်းၼႆၸိုင်ၼႆ ဢၼ်ပဵၼ်ၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈတေဢၢၼ်းၼႃႇ ပိူၼ်ႈတေၼပ်ႉယမ်ၼေႃႈ ပိူၼ်ႈၵေႃႈတေဢမ်ႇပေႃးၵူတ်ႇ ဢမ်ႇပေႃးထတ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မိူၼ်ၸိူင်ႉဝႃႈ ၵႂႃႇတႂ်ႈမိူင်းၼိူဝ် ဢွၵ်ႇတႃႈပႆတၢင်းလႄႈ ၸိူင်ႉၼႆၵေႃႈ ပေႃးဝႃႈပဵၼ်သင်ၶၸဝ်ႈၼႆ ပိူၼ်ႈၵေႃႈဢမ်ႇပေႃးထတ်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးႁဵဝ်ၵေႃႈ မၼ်းတိူဝ်းႁဵတ်းႁႂ်ႈၽူႈမီးပုၼ်ႈၽွၼ်းၶဝ်လၢႆတီႈလၢႆတၢင်းၼႆႉ ပိူၼ်ႈၵေႃႈႁၼ်ထိုင်ဝႃႈ ဢေႃႈ သင်ၶၸဝ်ႈၵေႃႈ မီးလွင်ႈတေႃႉ ယႃႈမဝ်းၵမ်ဝႃႈသင်ဝႃႈၸိူင်ႉၼႆ လူႉၼႆႉႁဵတ်းၼႆၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈတေလႆႈဝႃႈပဵၼ် တွၼ်ႈသွၼ်ၵႃႈၶၼ်ယႂ်ႇၼႂ်းတူင်ႇဝူင်းၶွင်သင်ၶၸဝ်ႈ ၵေႃႈဝႃႈလႆႈယဝ်ႉ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ မၼ်းၸၢင်ႈတိူဝ်ႉၶိုၵ်ႉၼႂ်းဢၼႃႇၵၢတ်ႈ မိူဝ်းၼႃႈထႅင်ႈႁဵတ်းၼႆဢေႃႈ။ မိူၼ်ၸိူင်ႉဝႃႈ သိုပ်ႇၵႂႃႇၼႆႉ ပေႃးဝႃႈသင်ၶၸဝ်ႈဢွၵ်ႇၶၢဝ်းတၢင်း ၵႂႃႇမိူင်းၼၼ်ႉမိူင်းၼႆႉၼႆၵေႃႈ ပိူၼ်ႈတေဢမ်ႇပေႃးဝႆႉမဝ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးယဝ်ႉဢႃႇ ပိူၼ်ႈၵေႃႈတေတိူဝ်းၶဵင်ႈၶႅင် ထတ်းမႃးႁႃႉသင်ႁႃႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ သိုဝ်ႇၶၢဝ်ႇၼွၵ်ႈမိူင်းပိူၼ်ႈဢွၵ်ႇၼမ်ၵႄႈ သိုဝ်ႇၶၢဝ်ႇ New York Times ၵေႃႈဢွၵ်ႇယဝ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်သိုဝ်ႇၶၢဝ်ႇယႂ်ႇမိူၼ်ၵၼ်။ မိူဝ်ႈတႄႇမၼ်းၼႆႉၶႃႈၵေႃႈ ထၢင်ႇဝႃႈ ၶၢဝ်ႇၼႆႉမၼ်းတေဢွၵ်ႇၼႂ်း ၶၢဝ်ႇတူင်ႇဝူင်းမၢၼ်ႈ ၶၢဝ်ႇထႆး ၶၢဝ်ႇသီလင်ႇၵႃႇ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢၵျွင်းဝႃႈ ၶၢဝ်ႇၼွၵ်ႈမိူင်း ၶၢဝ်ႇၽႃႇသႃႇဢင်းၵိတ်ႉၼႆႉ ပိူၼ်ႈၵေႃႈဢဝ်ၵႂႃႇတၢင်ႇၼမ်ၵႄႈၼႆၼႆႉ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်လႆႈလိုဝ်းလင်ဝႆႉယူႇဢေႃႈၼႃႇ။ တေလႆႈဝႃႈ ၸၼ်ႉလူၵ်ႈလုမ်ႈၾႃႉယဝ်ႉ ႁဵတ်းၼႆၼႆႉ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းတီႈဢၼ်ဢွၵ်ႇမႃးတီႈၶၢဝ်ႇၼွၵ်ႈမိူင်းၶဝ်ၼႆႉၼႃႇ ပိူၼ်ႈၵေႃႈမႃးတဵၵ်းဢၼ်ၶူဝ်ၼႃႇ ၶူဝ်ႁႂ်ႈၼႆ ယဝ်ႉၶွမ်းမႅၼ်ႉတႄႉ ဢမ်ႇလူဝ်ႇဝႃႈႁိုဝ်ဝႃႈ ၼေႃႈ။ မၼ်းၵေႃႈတိူဝ်ႉၶိုၵ်ႉပႃး ၸိုဝ်ႈသဵင်သႃႇသၼႃႇပုတ်ႉထ ပေႃးဝႃႈမႃးၵေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ ၼႆႉၵေႃႈပဵၼ်ၶၢဝ်ႇယႂ်ႇထႅင်ႈၶႃႈၼႆႉ။ ၵူၼ်းမိူင်းႁူမ်ႈတုမ်ဝႃႈ ၵႂႃႇႁဵတ်းႁၢႆႉ ၵႂႃႇထုပ်ႉၵႂႃႇတွႆႇ ပေႃႈထဝ်ႈဢႃႇယု 82 ပီ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆ 30 မိၼိတ်ႉၼႆႉ မီးၼၢင်းသၢဝ်ထိတိယႃႇ ဢႃႇယုလႆႈ 36 ပီ လႆႈၵႂႃႇတိူင်ႇလၢတ်ႈ တီႈႁူင်းပလိၵ်ႈၽြႃးပႃးတႅင်း ယဝ်ႉၵေႃႈ ဢဝ်တင်းသၢၵ်ႈသေႇလၵ်းထၢၼ်မၼ်း ၵႂႃႇၼႄ ၵဵဝ်ႇၵပ်းလူၺ်ႈလွင်ႈၼၢႆးသငူၼ် ဢႃႇယုလႆႈ 82 ပီ ၵေႃႉပဵၼ်ပေႃႈၼႆႉၶႃႈ ထုၵ်ႇၺႃးႁႅင်းၵၢၼ်ယၢၼ်မိူင်းၼႆႉ ႁဵတ်းတီႈထိုင်တီႈပေႃးလႆႈႁပ်ႉလွင်ႈတၢင်းၸဵပ်းၵႂႃႇ ၸိူင်ႉၼႆ တီႈသႅင်လၢၼ်ႉ တီႈၼိုင်ႈ ဢၼ်မီးဝႆႉယူႇတီႈ တႃႈၼမ်ႉၽြႃးပႃးတႅင်း မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ႁႅင်းၵၢၼ်ၵေႃႉဢၼ်ႁဵတ်းၼႆႉ ၸိုဝ်ႈႁွင်ႉဝႃႈ ၼၢႆးဝိၼ်းသေႃး ဢႃႇယုလႆႈ 30 ပီ ပဵၼ်ၵူၼ်းမိူင်းႁူမ်ႈတုမ်။ မၼ်းၸၢႆးတႄႉၵေႃႈ မိူဝ်ႈၽွင်းတီႈႁဵတ်းၼၼ်ႉၼႆႉ မၼ်းမဝ်းၼေႃႈ ၵႂႃႇလဵၼ်ႈၼမ်ႉသေၵေႃႈ ၵိၼ်ၵျေႃႇလေႃႇၵေႃႈ ထိုင်တီႈပေႃးမဝ်းသေၵေႃႈ လႆႈမႃးသွၼ်ႈတူဝ်လၵ်ႉလွမ်ၼွၼ်းတီႈၼႂ်းသႅင်လၢၼ်ႉၶွင်ပေႃႈထဝ်ႈၸိူင်ႉၼႆ။ ၵမ်းၼႆႉ ပေႃႈထဝ်ႈၵေႃႈႁၼ်ဝႃႈ ၽႂ်ၼႆႉမႃးၼွၼ်းတီႈၼႂ်းသႅင်လၢၼ်ႉႁဝ်းၼႆႁေၵေႃႈ ပူၵ်းပူၵ်း ပိူဝ်ႈတႃႇဝႃႈ မႃးၼွၼ်းတီႈၼႂ်းသႅင်လၢၼ်ႉႁဝ်းႁဵတ်းသင်ႁဵတ်းၼႆ။ ၵမ်းၼႆႉ ၽိူဝ်ႇဝႃႈ ဢၼ်ဝိၼ်းသေႃးၼႆႉ တိုၼ်ႇယဝ်ႉၵေႃႈ ၸႂ်ၸႃႉၼၼ်ႉၶႃႈၼႃႇၼေႃႈ ဢဝ်တင်းတိၼ်ႁေၵေႃႈ ပိတ်ႉႁႂ်ႈပေႃႈထဝ်ႈ ယဝ်ႉၵေႃႈတွႆႇပေႃႈထဝ်ႈႁဵတ်းၼႆ ထိုင်တီႈပေႃႈထဝ်ႈၼႆႉ သမ်ႉပေႃးလႆႈႁပ်ႉလွင်ႈတၢင်းၸဵပ်းၵႂႃႇၸိူင်ႉၼႆ။ ၵမ်းၼၼ်ႉၼႆ ႁႅင်းၵၢၼ်ၵေႃႉၼႆႉၵေႃႈ လႅၼ်ႈဢွၵ်ႇၵႂႃႇသေ သမ်ႉၵႂႃႇႁဵတ်းတီႈၸဝ်ႈသႅင်လၢၼ်ႉၶႃႇရႃႇဢူဝ်ႇၵေႇ ႁိမ်းႁွမ်းတီႈၼၼ်ႈထႅင်ႈၼႆၶႃႈဢေႃႈ။ လိုၼ်းသုတ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တီႉၺွပ်းၵုမ်းတူဝ်မၼ်းၸၢႆးဝႆႉလႆႈၶႃႈ။ လႆႈႁူႉဝႃႈ ၵေႃႉပဵၼ်ပေႃႈထဝ်ႈၵေႃႈ လႆႈၶဝ်ႈၵႂႃႇယွတ်ႈယႃတူဝ်တီႈႁူင်းယႃ တၢင်းၾၢႆႇမေႃယႃၶဝ် ၵူတ်ႇထတ်းႁႂ်ႈလႆႈႁူႉဝႃႈ ဢၼ်ပဵၼ် လုပ်ႇၵုမ်ႇၵူၼ်ႈၼႆႉၶႃႈၼႃႇ ႁၵ်း လုပ်ႇသီႈၶူင်းၵေႃႈႁၵ်း မီးႁွႆးမၢၼ်ႇ ၸွမ်းၼႃႈၸိူဝ်းၼႆႉၼႆၼႃႇ။ ဢၼ်ၼႆႉၵေႃႈ ပဵၼ်ၽေးႁႅင်းဝႆႉဢေႃႈ တွၼ်ႈတႃႇၵူၼ်းထဝ်ႈၸိူဝ်းၼႆႉၼၼ်ႉၼႃႇ။ ၵူၼ်းဝၢၼ်ႈဢၼ်ယူႇႁိမ်းႁွမ်းၼၼ်ႉၵေႃႈ လၢတ်ႈဝႃႈ လီၸဵပ်းၸႂ်တႄႉဝႃႈ တီႈပေႃႈထဝ်ႈၺႃးၸိူင်ႉၼႆ ပေႃႈထဝ်ႈၼႆႉပဵၼ်ၵူၼ်းၸႂ်လီ မီးၼမ်ႉၸႂ်လႄႈ ၸႂ်ၸွႆႈထႅမ်ပိူၼ်ႈၼၼ်ႉၼႃႇၼေႃႈ။ ဢမ်ႇၵိုင်ႇလီမႃးၺႃးပိူင်ပဵၼ်ႁၢဝ်ႈၵႅမ်ႈၸိူင်ႉၼႆ ၺႃးၼမ်ႉမိုဝ်းႁႅင်းၵၢၼ်ယၢၼ်မိူင်း ဢၼ်မႃးပိုင်ႈဢိင် ယူႇသဝ်းႁဵတ်းၵၢၼ်တီႈၼႂ်းမိူင်းထႆးႁေၵေႃႈ မႃးႁဵတ်းတီႈၸိူင်ႉၼႆ ဢမ်ႇၵိုင်ႇတၢင်းမႃးၺႃးၸိူင်ႉၼႆသေဢိတ်းႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ် ဢၼ်ၼၢႆးဝိၼ်းသေႃးၼႆႉ သူင်ႇၵႂႃႇတီႈႁူင်းပလိၵ်ႈႁေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထီႇၼိဝ်း တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁေႃၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပဵၼ်ၸႂ်ပဵၼ်ၶေႃႈဝႃႈ တီႈၼႂ်းၶွမ်းမႅၼ်ႉလႄႈ ပိူၼ်ႈပၼ်တၢင်းႁၼ်ထိုင်ၼႆႉၼႃႇ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၶႃႈတေမႃးပႂ်ႉဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။